ၸူဝ်ႈလိူဝ်ၼႆႉ ၵူၼ်းလုၵ်ႈဝၼ်းၽတ်း ထွမ်ႇတၢင်းၼႆႉၶႃႈ။ တွၼ်ႈၼႃႈၵၢၼ် ယင်းၵူၼ်ႉႁိူဝ်ႉၼႃႇ ႁိူဝ်ႉမွႆႈၸွမ်းပၼ်ႁႃၵဝ်ႇၵဝ်ႇ ၵူၺ်းယင်းၵႄႈလိတ်ႈပၼ်ႁႃၵႂႃႇလႆႈယူႇ။ ဢူတ်းယိူၼ်ႉထႅင်ႈဢိတ်းၼိုင်ႈၶႃႈ။ တွၼ်ႈၵၢၼ်ငိုၼ်းၶႃႈ ယင်းပၼ်ႇတူင်ႇလၢႆးမိုဝ်းလႆႈလီယူႇ လႄႈ မီးၵိင်ႇတေလႆႈၸူၵ်ႈလႆႈလၢပ်ႈ။ တွၼ်ႈပၢႆးယူႇလီ ၾၢင်ႉ တွင်ႉ လမ်းသႆႈ လႄႈ တင်းႁူင်းၶဝ်ႈ။ တွၼ်ႈတၢင်းႁၵ်ႉ ၵူၼ်းမီးၵူႈ ယင်းသွၼ်ႇဝႃႈ ယူႇၼႂ်းၵိင်ႇတီႈလီ ပႂ်ႉၸွႆႈထႅမ်ၵၼ်လႄႈၵၼ်လီယူႇၶႃႈ။ ၵူၼ်းလွတ်ႈလႅဝ်း ၶိင်ႇၼႆႉ ႁႂ်ႈႁၢင်ႈၶိူင်ႈ ႁၢင်ႈလီလီ ႁၢင်ႈလဝ်းလဝ်း ပႂ်ႉဝႆႉၵမ်းလဵဝ်ၶႃႈ။ တေမီးၵူၼ်းၶဝ်ႈမႃးဢုပ်ႇ မႃးၵဝ်း မႃးမဝ်း မႃးလၢတ်ႈၸွမ်း မၢၼ်ႇမႅၼ်ႈယဝ်ႉၶႃႈ။ တွၼ်ႈသီၵမ်ႉၸူဝ်ႈ သီၶၢဝ် သီသွမ်ႇ သွင်သီၼႆႉၼႃႇ ၵႆႉၵႆႉသႂ်ႇပၼ်ၼႂ်းလုၵ်ႈလိူၼ်ၼႆႉၼႆၵေႃႈ တေပဵၼ်ၽွၼ်းလီတွၼ်ႈတႃႇသူၸဝ်ႈၼႆၶႃႈဢေႃႈ။ တွၼ်ႈၵၢၼ်ၵမ်ႉၸူဝ်ႈ ထုၵ်ႇလီလႆႈမီး ဢၢင်ႇၸၢတ်ႈၶျၢမ်းသႃႇ ၸွႆႈၵမ်ႉၸူဝ်ႈၼႆၶႃႈဢေႃႈ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ 7 လုၵ်ႈဝၼ်းၼႆႉၼႆ တွၼ်ႈတႃႇၵူၼ်းတင်းၼမ်ၶႃႈ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ် တႃႇတူဝ်ႁဝ်းႁင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၽၢၵ်ႇပီႈၼွင်ႉၶဝ် ၸွႆႈၵၼ်တဵၵ်းလၢႆႉ တဵၵ်းသျႄးပၼ်ဢႃႇၸၢၼ်ဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈ သင်ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵႃႇလႃႇ ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363။ ငဝ်းတူင်ႉတွၼ်ႈတႃႇၵူၼ်း 7 လုၵ်ႈဝၼ်း ၵူႈလိူၼ်လိူၼ် ဢႃႇၸၢၼ်လႆႈလူင်းဝႆႉပၼ် တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းပၼ်ၸေးမူတ်းတင်း 7 လုၵ်ႈဝၼ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ် လႆႈတူၺ်းငဝ်းတူင်ႉႁူဝ်ၼႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။